ၶႃႈ မႃးလႆႈၵေႃႈ မႃးထူပ်းၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးထူပ်းၵၼ် ၼႂ်းဝၼ်းထီႉ 29 ၶႃႈ လိူၼ်ထူၼ်ႈ 3 2026 ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸွမ်သိုၵ်းလူင်ယွတ်ႈသိုၵ်း လႆႈလူင်းပိုၼ်ႉတီႈ ဝဵင်းၶူဝ်လမ်။ ႁူဝ်ၶေႃႈၶၢဝ်ႇထီႉသွင် ပၢင်တိုၵ်းၼွၵ်ႈမိူင်းၶႃႈ ပီႈၼွင်ႉၶႃႈ မိူင်းဢမေႇရိၵၢၼ်ႇ လႄႈတင်း မိူင်းဢီႇရၢၼ်ႇ ဢၼ်ပဵၼ်ပၢင်တိုၵ်းၵၼ် တီႈမိူင်းဝၼ်းဢွၵ်ႇၵၢင်ၶႃႈ ပီႈၼွင်ႉၶႃႈ။ ဢဝ်ၼႃႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူမ်ႈပႃး မႄႈၼၢင်းလိူၼ်ၶမ်း လုၵ်ႈၼွင်ႉ ပွင်ပၢႆ ႁွတ်ႈထိုင်တီႈ ဝၢၼ်ႈၽႃသွၼ်ႉ ဢိူင်ႇၽႃသွၼ်ႉ ၸႄႈဝဵင်းၶူဝ်လမ် မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ယိူင်းဢၢၼ်းလႄႈ ယိူင်းမၢႆၼၼ်ႉ ၶဝ်ႈပၢင်ပွႆးသၢင်ႇလွင်းၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၶၢဝ်းယၢမ်း ၵၢင်ၼႂ်လႃႈ မွၵ်ႈ 9 မူင်းပၢႆ ၸွမ်သိုၵ်းလူင်ယွတ်ႈသိုၵ်း ႁူမ်ႈတင်း မႄႈၼၢင်းလိူၼ်ၶမ်း ႁွတ်ႈထိုင်ဝၢၼ်ႈၽႃသွၼ်ႉ ဢိူင်ႇၽႃသွၼ်ႉ ၸႄႈဝဵင်းၶူဝ်လမ် မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ဢၼ်ပီႈၼွင်ႉဝၢၼ်ႈၽႃသွၼ်ႉ ဢဝ်လုၵ်ႈလၢင်း ႁဵတ်းပၢင်ပွႆးသၢင်ႇလွင်းၶႃႈ ပီႈၼွင်ႉၶႃႈ။ 7 ၶူပ်ႇၶိုၼ်ႈၼိူဝ် ၸွမ်းၼင်ႇ ၽိင်ႈငႄႈၽိင်ႈထုင်း ႁဝ်းၶႃႈ မီးဝႆႉၶႃႈ။ ပွႆးသၢင်ႇလွင်း ထိင်းယွင်း ထိင်းယွင်းၶႃႈ ပီႈၼွင်ႉၶႃႈ။ လိူၼ် 4 လိူၼ် 5 ဢွၼ်ၵၼ်ႁဵတ်းၵူႈတီႈ ဢမ်ႇဝႃႈတေပဵၼ် တီႈမိူင်းသၼ်လွႆ ၸိုင်ႈတႆး လႄႈ တီႈမိူင်းၸိုင်ႈထႆး ပီႈၼွင်ႉတႆးႁဝ်းၶႃႈ ႁွတ်ႈထိုင်တီႈလႂ်ၵေႃႈ ႁဵတ်းပၢင်ပွႆးၵႂႃႇတီႈၼၼ်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ဝႃႈ တီႈဝဵင်းၶူဝ်လမ် ဝၢၼ်ႈၽႃသွၼ်ႉ ဢိူင်ႇၽႃသွၼ်ႉ ယူႇၼႂ်းပိုၼ်ႉတီႈဝဵင်းၶူဝ်လမ် မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ၼႃႈတီႈၵုမ်းၵမ်ၶွင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူဝ်ပဝ်ႈလူင် ၸွမ်သိုၵ်းယွတ်ႈသိုၵ်း လႄႈတင်း မႄႈၼၢင်းလိူၼ်ၶမ်းၵေႃႈ လႆႈႁွတ်ႈၽႅဝ်ပၢင်ပွႆးသၢင်ႇလွင်း ႁူမ်ႈလူႇႁူမ်ႈတၢၼ်း တႃႇတေဢဝ်ၵုသူဝ်ႇ တႃႇတေၸွႆႈထႅမ် ပၢင်ပွႆးသၢင်ႇလွင်း လႄႈ လူႇတၢၼ်းငိုၼ်းၵႂႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ယိူင်းဢၢၼ်းလႄႈ ယိူင်းမၢႆ ၶႂ်ႈၸွႆႈထႅမ် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးတေပဵၼ် ပၢင်ပွႆးသၢင်ႇလွင်းႁႃႉ မႃးတေပဵၼ် ပၢင်ပွႆးတၢင်ႇထီးၵွင်းမူးၵေႃႈလီ ပၢင်ပွႆးယၢတ်ႇၼမ်ႉၵျွင်းၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈပႃးၼၢင်းမေးၵေႃႈ လႆႈလူႇလႆႈတၢၼ်း ယိူင်းဢၢၼ်းလႄႈ ယိူင်းမၢႆ ပိူဝ်ႈတႃႇႁႂ်ႈပီႈၼွင်ႉႁဝ်းၶႃႈ မီးႁႅင်းၸႂ် တႃႇတေႁဵတ်းၵၢၼ်လီၵုသူဝ်ႇ ၵၢၼ်လီသႃႇသၼႃႇ ၵႂႃႇဝၼ်းမိူဝ်းၼႃႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈ ဝဵင်းၶူဝ်လမ် သၼ်လွႆ ၸိုင်ႈတႆးပွတ်းၸၢၼ်း တီႈဢၼ်ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈပႃး ၼၢင်းမေး လႄႈတင်း လုၵ်ႈၼွင်ႉပွင်ပၢႆ လႆႈႁွတ်ႈထိုင် ဢဝ်ဝႆႉၶႃႈ ပီႈၼွင်ႉၶႃႈ။ ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁွတ်ႈၽႅဝ် မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ပိူဝ်ႈတႃႇတေၶဝ်ႈပၢင်ပွႆးသၢင်ႇလွင်း လႄႈ ႁူမ်ႈလူႇႁူမ်ႈတၢၼ်း ယိူင်းဢၢၼ်းလႄႈ ယိူင်းမၢႆ တႃႇႁႂ်ႈပၼ်ႁႅင်းၸႂ် ပီႈၼွင်ႉတႆးႁဝ်းၶႃႈ ႁႂ်ႈပေႃးလႆႈႁဵတ်းၵၢၼ်လီၵုသူဝ်ႇ ႁဵတ်းၵၢၼ်လီ တွၼ်ႈတႃႇ ဝၢၼ်ႈမိူင်းတႆးႁဝ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ် ၽိင်ႈငႄႈၽိင်ႈထုင်း မီးမႃးပီယၢဝ်းယဝ်ႉၵေႃႈ ႁဝ်းၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵမ်ႈၽွင်ႈၵေႃႈဝႃႈလီ ၵမ်ႈၽွင်ႈၵေႃႈဝႃႈဢမ်ႇလီ ၵမ်ႈၽွင်ႈၵေႃႈဝႃႈထုၵ်ႇလီၵိုတ်းလိုဝ်ႈပႅတ်ႈယဝ်ႉ ၵမ်ႈၽွင်ႈၵေႃႈဝႃႈထုၵ်ႇလီသိုပ်ႇႁဵတ်းၵႂႃႇထႅင်ႈ။ ဢၼ်ၼႆႉၵေႃႈပဵၼ်ၸွမ်းၶိင်ႇၸွမ်းၶႃႈၶၢဝ်းယၢမ်း မိူၼ်ၼင်ႇၽိင်ႈငႄႈၽိင်ႈထုင်းမီးဝႆႉၶႃႈ ပီႈၼွင်ႉၶႃႈ။ လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ဢႃႇယု 7 ၶူပ်ႇၶိုၼ်ႈၼိူဝ် ၵေႃႈတေႁဵတ်းပၢင်ပွႆးသၢင်ႇလွင်း ထိင်းယွင်း ထိင်းယွင်းၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းၸွမ်းၼင်ႇ ၵၢပ်ႈဝၢၼ်ႈပၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ် ထၢမ်ဝႃႈ ႁဝ်းၶႃႈၵိုတ်းပႅတ်ႈလွင်ႈႁဵတ်းပွႆးပၢင် ပွႆးသၢင်ႇလွင်း တေလီယူႇႁႃႉ။ ၵမ်ႈၽွင်ႈၵေႃႈဝႃႈ တေႁၼ်လီယူႇ၊ ၵမ်ႈၽွင်ႈၸိူဝ်းၶႂ်ႈႁဵတ်းပၢင်ပွႆးၵေႃႈ ဢမ်ႇႁၼ်လီၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈတႄႉၵေႃႈ ဢမ်ႇႁၼ်လီၸွမ်း လွင်ႈပၢင်ပွႆးသၢင်ႇလွင်း၊ ၵမ်ႈၽွင်ႈၵေႃႈႁၼ်လီ ပဵၼ်ဝႆႉသွင်ၽၢႆႇ သွင်ၵုမ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉၵေႃႈ ပႂ်ႉသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ ဝႃႈဝၼ်းမိူဝ်းၼႃႈၼၼ်ႉ ပၢင်ပွႆးသၢင်ႇလွင်းႁဝ်းၶႃႈ တေသိုပ်ႇပဵၼ်ၵႂႃႇယူႇတိၵ်းတိၵ်းႁႃႉ၊ ဢမ်ႇၼၼ် ဝၼ်းမိူဝ်းၼႃႈမႃး ငဝ်းလၢႆးဝၢၼ်ႈမိူင်း လႆႈလႅၵ်ႈလၢႆႈၵႂႃႇ ပၢင်ပွႆးသၢင်ႇလွင်း ၸၢင်ႈတေၵိုတ်းလိုဝ်ႈၵႂႃႇ ၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပၼ်ႇမိူဝ်ႈၼႆႉ ပၢင်တိုၵ်းမိူင်းဝၼ်းၼွၵ်ႈၵၢင် ၸဝ်ႈဢႃႇၼႃႇ မၢႆၼိုင်ႈ ၶွင်ၵမ်ႇၽႃႇ မိူၼ်ၼင်ႇ မိူင်းဢမေႇရိၵၢၼ်ႇ လႄႈ မိူင်းဢိတ်ႇသရေး သွင်ၸိုင်ႈမိူင်း လႆႈပိုတ်ႇပၢင်သိုၵ်း ၼႃႈသိုၵ်းပၢင်တိုၵ်း ၸူးမိူင်းဢီႇရၢၼ်ႇ ဢၼ်ပဵၼ်ၸုမ်းၶွမ်ႇမိဝ်ႇၼိတ်ႉ ဢၼ်လႆႈၵုမ်းၵမ်ဝႆႉ ၼႂ်းပိုၼ်ႉတီႈ မိူင်းဝၼ်းၼွၵ်ႈၵၢင် တေလႆႈဝႃႈ မီးမၢၵ်ႇဢၼ်ၵတ်ႉၶႅၼ်ႇ မၢၵ်ႇၼူၽႆးၵေႃႈလီ မၢၵ်ႇဢၼ်ယိုဝ်းဝႆးလႄႈ ၵႂႃႇၵႆ။ ၶၢဝ်းတၢင်းပၢင်တိုၵ်း 1 လိူၼ် ပႆႇႁူႉၽႂ်ပေႉ ပႆႇႁူႉၽႂ်သုမ်း ၵူၺ်းၵႃႈ မီးပီႈၼွင်ႉၵူၼ်းမိူင်း ၸၢဝ်းဢမေႇရိၵၢၼ်ႇ ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ် သၢၼ်ၶတ်း ႁႂ်ႈၵိုတ်းပၢင်တိုၵ်း ၵမ်းသိုဝ်ႈ ဝႃႈၼႆ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ မိူင်းယႂ်ႇမိူင်းလူင် တီႈမိူင်းဢမေႇရိၵၢၼ်ႇ မိူၼ်ၼင်ႇ မိူင်းၼိဝ်းယွၵ်ႉၵေႃႈလီ မိူင်းဝေႃႇသိင်ႇတၼ်ႇ DC ၵေႃႈလီ ထႅင်ႈလၢႆလၢႆၸိုင်ႈမိူင်း ၼႂ်းၶၢဝ်ႇတႄႉ လၢတ်ႈဝႃႈ မီးၵႂႃႇ 50 မိူင်းၶႃႈ ပီႈၼွင်ႉၶႃႈ ဢွၼ်ၵၼ် ဢွၵ်ႇမႃးၼႄၵၢင်ၸႂ် ႁူဝ်ၼပ်ႉၵူၼ်း မွၵ်ႈ 10 လၢၼ်ႉပၢႆ ဢွၵ်ႇမႃးႁႂ်ႈ တူဝ်ႇၼႄႇထရမ်ႉ ဢၼ်ပဵၼ်ပရထႃးၼႃးထိပေႃးတီး ၶွင်မိူင်းဢမေႇရိၵၢၼ်ႇၼၼ်ႉ ႁႂ်ႈၵိုတ်းပၢင်တိုၵ်း တေႃႇမိူင်းဢီႇရၢၼ်ႇ ႁႂ်ႈၵိုတ်းပၢင်တိုၵ်း ၵႂႃႇၵမ်းသိုဝ်ႈ။ ပၢင်တိုၵ်းမိူင်းဢမေႇရိၵၢၼ်ႇ လႄႈ မိူင်းဢီႇရၢၼ်ႇ လႆႈပဵၼ်ပၢင်တိုၵ်းၵၼ် တီႈမိူင်းဝၼ်းဢွၵ်ႇၵၢင်ၼၼ်ႉ တေလႆႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ ႁဵတ်းႁႂ်ႈ ၵၢၼ်ၵႃႉၶၢႆ ပၢႆးမၢၵ်ႈမီး လႆႈသုၵ်ႉသၵ်ႉၶႃႈ ပီႈၼွင်ႉၶႃႈ။ ၵၢၼ်ၵႃႉၶၢႆ လႆႈၵိုတ်းလိုဝ်ႈ ယွၼ်ႉဝႃႈ ၵႃႈၶၼ်ၼမ်ႉမၼ်း လႆႈၶိုၼ်ႈသုင်ဢဝ်ဝႆႉ။ ဢမ်ႇဝႃႈတေပဵၼ်တီႈမိူင်းလႂ် ၽႂ်ၵေႃႈလႆႈၺႃးၵိၼ်ယွၼ်ႉမၼ်း။ ၵႃႈၶၼ်ၼမ်ႉမၼ်း မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ 30 ဝၢတ်ႇ မိူဝ်ႈလဵဝ် 41 ဝၢတ်ႇၶႃႈ ပီႈၼွင်ႉၶႃႈ တီႈမိူင်းၸိုင်ႈထႆး။ ၵူၺ်းတီႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႄႈ မိူင်းၸမ်ၸိမ်ႇႁိမ်းႁွမ်း တႄႉဢမ်ႇႁူႉၵႃႈၶၼ် ၵႃႈႁိုဝ်ၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ဝူၼ်ႉဝႃႈတေၶိုၼ်ႈၵၼ်ၵူႈမိူင်း ၵူႈမိူင်းၶႃႈ ႁူမ်ႈထိုင်မိူင်းဢမေႇရိၵၢၼ်ႇ ၵေႃႈၶိုၼ်ႈမိူၼ်ၵၼ်။ တႃႇတေႁဵတ်းၵၢၼ်ၵႃႉၶၢႆ လႄႈ ပၢႆးမၢၵ်ႈမီးၵေႃႈ ယၢပ်ႇၶႃႈ သင်ဝႃႈပၢင်တိုၵ်းပႆႇယဵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းၸၢဝ်းဢမေႇရိၵၢၼ်ႇ 10 လၢၼ်ႉပၢႆ 50 ၸိုင်ႈမိူင်း မိူင်းယႂ်ႇမိူင်းလူင် မိူၼ်ၼင်ႇ မိူင်းၼိဝ်းယွၵ်ႉၵေႃႈလီ ဝေႃႇသိင်ႇတၼ်ႇ DC ၸိူဝ်းၼႆႉ ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ် သၢၼ်ၶတ်း လႄႈ ႁႂ်ႈ တူဝ်ႇၼႄႇထရမ်ႉ ဢၼ်ပဵၼ်ၽူႈၼမ်းသုင်သုတ်း ပရထႃးၼႃးထိပေႃးတီး ႁႂ်ႈၵိုတ်းပၢင်တိုၵ်းၵမ်းသိုဝ်ႈ ဝႃႈၼႆ။ ပၢင်တိုၵ်းတေၵိုတ်းႁႃႉ ဢမ်ႇၵိုတ်း ဢမ်ႇမီးၽႂ်ႁူႉလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈ ပိုတ်ႇသိုပ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ်ၶႃႈဝႃႈ ပၢင်တိုၵ်းၼၼ်ႉ တေၵိုတ်းတႄႉယူႇႁႃႉ။ ဝၢႆးသေ ၶႃႈဝၢၼ်ႈၵူၼ်းမိူင်း ဢမ်ႇၼၼ် ပီႈၼွင်ႉၵူၼ်းမိူင်း ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ် ႁႂ်ႈပရထႃးၼႃးထိပေႃးတီး ဢမ်ႇၼၼ် ၽူႈၼမ်းသုင်သုတ်း ၶွင်မိူင်းဢမေႇရိၵၢၼ်ႇ ႁႂ်ႈၵိုတ်းပၢင်တိုၵ်းၵမ်းသိုဝ်ႈ။ ၽူႈၼမ်းသုင်သုတ်း မိူင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉ တေထွမ်ႇသဵင်ၵၢင်ၸႂ် ပေႃႈမႄႈၵူၼ်းမိူင်းယူႇႁႃႉ ဢမ်ႇၼၼ် ဢမ်ႇထွမ်ႇၵၢင်ၸႂ်ၽႂ်ၽူႈလႂ်သေလႄႈ သိုပ်ႇႁဵတ်းပၢင်တိုၵ်းၵႂႃႇထႅင်ႈႁႃႉ ၵေႃႈသမ်ႉၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ပၢင်တိုၵ်းၶၢဝ်းတၢင်း 1 လိူၼ် ဢမ်ႇမီးၽႂ်ပေႉ ဢမ်ႇမီးၽႂ်သုမ်း။ ၵူၼ်းဢၼ်တေသုမ်းတႄႉ ပဵၼ်ပေႃႈမႄႈၵူၼ်းမိူင်း ထူဝ်ႈတင်းၵမ်ႇၽႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ လႆႈၺႃးၵိၼ် ၵႃႈၶၼ်ၼမ်ႉမၼ်း ၶိူင်ႈၸၢၵ်ႈၼၼ်ႉ ၶိုၼ်ႈသုင်မႃးတႄႉတႄႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လႆႈထူပ်းတၢင်းယၢပ်ႇၽိုတ်ႇၵၼ် တင်းၵမ်ႇၽႃႇ ဢဝ်ဝႆႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၵဵဝ်ႇၵပ်းလွင်ႈပၢင်တိုၵ်း ၼႃႈသိုၵ်းမိူင်းဝၼ်းဢွၵ်ႇၵၢင် ပၢင်တိုၵ်းတႄႉၵေႃႈပဵၼ်ယူႇ ၵူၺ်းၵႃႈ ပီႈၼွင်ႉမိူင်းဢမေႇရိၵၢၼ်ႇၶဝ် ဢွၵ်ႇမႃး ၼႄၵၢင်ၸႂ် တုၵ်းယွၼ်းႁႂ်ႈ ၽူႈၼမ်းသုင်သုတ်း လႆႈၵိုတ်းပၢင်တိုၵ်းၵႂႃႇၵမ်းလဵဝ်လႄႈ ၵမ်းသိုဝ်ႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၾဵတ်ႉပုၵ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။